ပီႈၼွင်ႉၶႃႈ လႆႈတဵၼ်းသုတ်းမႃး။ တဵၼ်းၵႃႉၶၢႆႁႃႉ။ တဵၼ်းၵႃႉၶၢႆလႆႈလေႃႇမႃးၼႆႉ။ ၼႆႉၼေႃႈ ၼႆႉၼေႃႈ ၶႃႈ ၼႃႇမေႃးတသ်ႉသ သင်ႇၶမေႇ သူၺ်ႇတႃႇမႃးၼႃႇ။ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈတေဢဝ်ၵႃႇထႃႇ ၵႃႇထႃႇၶုၼ်ဝၼ်းၼႆၼေႃႈ၊ ၵႃႇထႃႇၶုၼ်ဝၼ်း။ ၵႃႇထႃႇၼႆႉ ပေႃးပဵၼ်ၵူၼ်းႁႃၵိၼ်ႁႃယမ်ႉ ၵေႃႈလွတ်ႈၵၢင်ၼႂ်ၸဝ်ႉၸဝ်ႉ၊ ၵႂႃႇတၢင်းလႂ်ၵေႃႈ ႁႃၵိၼ်ငၢႆႈ၊ ယဝ်ႉၵေႃႈ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး။ ပုၼ်ႈတႃႇၵူၼ်းႁႃၵိၼ်ႁႃယမ်ႉၼေႃႈ။ ၵမ်းၼႆႉ ပေႃးပဵၼ်ၵူၼ်း မႃးယူႇၼႂ်းမိူင်းထႆးၼႆၵေႃႈ လွတ်ႈၵူႈၼႂ်ၵူႈၼႂ်၊ ၵႂႃႇတၢင်းလႂ်ၵေႃႈ တေလွတ်ႈၽေး၊ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး၊ ယဝ်ႉၵေႃႈ လႆႈငိုၼ်းၵူႈဝၼ်း မီးငိုၼ်းၵူႈဝၼ်း။ ယဝ်ႉၵေႃႈ ပေႃးပဵၼ်ၵူၼ်းၼႂ်းမိူင်းတႆး ၼႃႇ၊ ပေႃးပဵၼ်ၵူၼ်းၼႂ်းမိူင်းတႆး လွတ်ႈႁဵတ်းၵၢၼ် ႁဵတ်းၵၢၼ်ႁဵတ်းငၢၼ်း ၼႃႇ၊ ၵႂႃႇႁဵတ်းၵၢၼ် ၵႂႃႇႁဵတ်းငၢၼ်း ဢွၵ်ႇႁိူၼ်းဢွၵ်ႇယေး လွတ်ႈႁဵတ်း တွင်ႈၵွႆႈဢွၵ်ႇ၊ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး၊ ၵႃႇထႃႇလွတ်ႈၽေး ၵႃႇထႃႇယူႇလီမီးငိုၼ်း။ ယဝ်ႉၵေႃႈ ပေႃးၵူၼ်းယူႇဢမ်ႇလီ ပေႃးလွတ်ႈၵေႃႈ ယူႇလီၵိၼ်ဝၢၼ်ၶိုၼ်း။ ပေႃးၵူၼ်းၺႃးၽေး ပေႃးလွတ်ႈယဝ်ႉၵေႃႈ ၶိုၼ်းလွတ်ႈၽေးၶိုၼ်း။ ပေႃးၵူၼ်းၸမ်တၢႆ ပေႃးလွတ်ႈတိၵ်းတိၵ်းၵေႃႈ ဢမ်ႇတၢႆ၊ ပူၼ်ႉလွတ်ႈတၢင်းတၢႆ။ ပေႃးပဵၼ်သိုၵ်းၼႃႇ ပေႃးပဵၼ်ၵူၼ်းသိုၵ်း ဢၼ်ၵႂႃႇတိုၵ်းသိုၵ်းတိုၵ်းသိူဝ်ၵေႃႈ ပေႃးလွတ်ႈၵႃႇထႃႇၼႆႉ ၵၢင်ၼႂ်ၸဝ်ႉၸဝ်ႉ လုၵ်ႉလွတ်ႈ၊ ၵႂႃႇတိုၵ်းသိုၵ်းတီႈလႂ်ၵေႃႈ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး ၼႃႇ၊ တိုၵ်းတီႈလႂ်ၵေႃႈလွတ်ႈၽေး။ ၵူၼ်းသိုၵ်း လွတ်ႈၵူႈဝၼ်း၊ ၵႂႃႇတၢင်းလႂ်ၵေႃႈ လွတ်ႈၽေးၵူႈတၢင်း။ ၵၢင်ၼႂ်ၸဝ်ႉမႃး တိုၼ်ႇမႃး ႁႂ်ႈလွတ်ႈ လွတ်ႈၵႃႇထႃႇၼႆႉ ၼႃႇ။ ၵႃႇထႃႇၼႆႉ ပဵၼ်ၵႃႇထႃႇၶုၼ်ဝၼ်း။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တေ ပုတ်ႉထ ဝိရတ်ႉတု ဝိပ်ႉပမုတ်ႉတေႃး သိ သပ်ႉပထိ သမ်ႇမႃႇ ထပတိပၼ်ႇၼေႃး သိမိ တသမေ သရၼံ ၽဝ တထႃႇၵတံ ဢရႁၼ်ႇတံ သုရိယေႃး သရၼံ ၵတေႃး ရႃႇႁု ပမုၼ်ႇၸ သုရိယံ ပုတ်ႉထႃႇ လေႃးၵႃႇၼုၵမ်ႇပၵႃႇ။ ဝႃႈၸိူင်ႉၼႆၶႃႈ ၵႃႇထႃႇ ၵႃႇထႃႇၸဝ်ႈၶုၼ်ဝၼ်း ၵႃႇထႃႇၸဝ်ႈၶုၼ်ဝၼ်းၼႆႉ မႅၼ်ႈမိူဝ်ႈ ႁူပ်ႉၺႃးၽေး ႁႂ်ႈလွတ်ႈၵႃႇထႃႇၼႆႉ ပိူၼ်ႈဢမ်ႇႁၼ်တူဝ်ႁဝ်း တိူင်ႇၵၢဝ်ႇဝႆႈႁႃၶုၼ်ဝၼ်းသေလႄႈ လွတ်ႈတႃႇၵႃႇထႃႇၼႆႉ ပေႃးႁဝ်းလွတ်ႈမိူဝ်ႈမီးၽေး ၵေႃႈႁဝ်းၵေႃႈလွတ်ႈၽေး။ ပေႃးႁဝ်းလွတ်ႈၵႃႇထႃႇၼႆႉ ပၢႆႈၶဝ်ႈတႂ်ႈႁူမ်ႈတူၼ်ႈမႆႉ ပိူၼ်ႈဢမ်ႇႁၼ်တူဝ်ႁဝ်းယဝ်ႉ။ ၵႃႇထႃႇၼႆႉ ပေႃးလွတ်ႈတိၵ်းတိၵ်းၸိုင် ၵႃႈၼင်ႇ ႁဝ်းလူဝ်ႇသင်ၵေႃႈ လႆႈမိူၼ်ဢူၵ်းမိူၼ်ၸႂ်ယဝ်ႉ။ ႁဝ်းယွၼ်းသူးသမ်ႇလႂ်ၵေႃႈ တေလႆႈၼင်ႇဢၼ်ႁဝ်းယွၼ်းယူႇ။ ၵႃႈတီႈ ယႃႇႁု ပမုၼ်ႇၸ ဢၼ်ဝႃႈၼၼ်ႉ သႂ်ႇၸိုဝ်ႈႁဝ်းၵေႃႈလႆႈ။ ပေႃးမိူၼ်ၼင်ႇဝႃႈ ၶႂ်ႈႁႂ်ႈသႂ်ႇၸိုဝ်ႈႁဝ်းႁေလွတ်ႈ ပေႃးၼႆၸိုင် ႁႂ်ႈဝႃႈၸိူင်ႉၼင်ႇၼႆတႃႉ။ ၼမေႃး တေ ပုတ်ႉထ ဝိရတ်ႉတု ဝိပ်ႉပမုတ်ႉတေႃး သိ သပ်ႉပထိ သမ်ႇမႃႇထပတိပၼ်ႇၼေႃး သိမိ တသမေ သရၼံ ၽဝ တထႃႇၵတံ ဢရႁၼ်ႇတံ သုရိယေႃး သရၼံ ၵတေႃး။ ပေႃးဝႃႈသႂ်ႇၸိုဝ်ႈၼႆၼေႃႈ သြႃႇမိူင်းလီ သုရိယံ ပုတ်ႉထႃႇ လေႃးၵႃႇၼုၵမ်ႇပၵႃႇ ဝႃႈၸိူင်ႉၼႆ။ ပေႃးၵေႃႉလႂ်လွတ်ႈၵေႃႈ သႂ်ႇၸိုဝ်ႈၵေႃႉၼၼ်ႉ တႅမ်ႈဝႆႉၶႃႈၼႃႈ၊ တႅမ်ႈဝႆႉ ႁႂ်ႈလႆႈပဵၼ်ၶူဝ်းသွင်ႇလီ ပဵၼ်ၵႃႇထႃႇလီ ပုၼ်ႈတႃႇသူၸဝ်ႈ။ ၵႂႃႇတၢင်းလႂ်ၵေႃႈ ႁႂ်ႈယူႇလီၵိၼ်ဝၢၼ်၊ ၵႂႃႇလွတ်ႈၽေး မႃးလွတ်ႈၽေး၊ ၵႂႃႇယူႇတီႈမိူင်းလႂ်ၵေႃႈ ႁႂ်ႈယူႇလီမီးငိုၼ်း၊ ႁႂ်ႈၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇတႃဝၼ်း ၼေႃႈ။ ၶႃႈတေဢၢၼ်ႇထႅင်ႈပႅတ်ႈၼိုင်ႈ။ ၼမေႃး တေ ပုတ်ႉထ ဝိရတ်ႉတု ဝိပ်ႉပမုတ်ႉတေႃး သိ သပ်ႉပထိ သမ်ႇမႃႇ ထပတိပၼ်ႇၼေႃး သိမိ တသ်သမေႇ သရၼံ ၽဝ တထႃႇၵတံ ဢရႁၼ်တံ သုရိယေႃး သရၼံ ၵတေႃး ရႃႇႁု ပမုၼ်ႇၸ သုရိယံ ပုတ်ႉထႃႇ လေႃးၵႃႇၼုၵမ်ႇပၵႃႇ။ ၼမေႃးတေႇ ပုတ်ႉထဝိရတု ဝိပမုတ်ႉတေႃးသိ သပ်ႉပထိ သမ်ႇမႃႇထပတိပၼ်ႇၼေႃး သိမိ တသ်သမေႇ သရၼံ ၽဝ တထႃႇၵတံ ဢရႁၼ်တံ သုရိယေႃး သရၼံ ၵတေႃး ရႃႇႁု ပမုၼ်ႇၸ သုရိယံ ပုတ်ႉထႃႇ လေႃးၵႃႇၼုၵမ်ႇပၵႃႇ။ ၼမေႃးတေႇ ပုတ်ႉထဝိရတု ဝိပမုတ်ႉတေႃးသိ သပ်ႉပထိ သမ်ႇမႃႇထပတိပၼ်ႇၼေႃး သိမိ တသ်သမေႇ သရၼံ ၽဝ တထႃႇၵတံ ဢရႁၼ်တံ သုရိယေႃး သရၼံ ၵတေႃး ရႃႇႁု ပမုၼ်ႇၸ သုရိယံ ပုတ်ႉထႃႇ လေႃးၵႃႇၼုၵမ်ႇပၵႃႇ။ ၼမေႃးတေႇ ပုတ်ႉထဝိရတု ဝိပမုတ်ႉတေႃးသိ သပ်ႉပထိ သမ်ႇမႃႇထပတိပၼ်ႇၼေႃး သိမိ တသ်သမေႇ သရၼံ ၽဝ တထႃႇၵတံ ဢရႁၼ်တံ သုရိယေႃး သရၼံ ၵတေႃး ရႃႇႁု ပမုၼ်ႇၸ သုရိယံ ပုတ်ႉထႃႇ လေႃးၵႃႇၼုၵမ်ႇပၵႃႇ။ ၼမေႃးတေႇ ပုတ်ႉထဝိရတု ဝိပမုတ်ႉတေႃးသိ သပ်ႉပထိ သမ်ႇမႃႇထပတိပၼ်ႇၼေႃး သိမိ တသ်သမေႇ သရၼံ ၽဝ တထႃႇၵတံ ဢရႁၼ်တံ သုရိယေႃး သရၼံ ၵတေႃး ရႃႇႁု ပမုၼ်ႇၸ သုရိယံ ပုတ်ႉထႃႇ လေႃးၵႃႇၼုၵမ်ႇပၵႃႇ ၼႃႇ။ ဝႃႈၸိူင်ႉၼႆၵၼ်ၼႃႇ။ မီးၵူၼ်းမႃးထၢမ်မၢႆၽူင်းၼေႃႈ။ 066 018 9568 ဢၼ်ၼႆႉ ဢမ်ႇလီၶႃႈ ႁႃမႂ်ႇၼႃႇ။ 066 60 ငိုၼ်းႁူဝ်ႈ 01 ပဵၼ်ၸဵပ်းၽၢႆႇၼိူဝ် တင်ႈတႄႇဢႅဝ်ၶိုၼ်ႈမိူဝ်းထိုင်ၵွၵ်းႁူဝ် 18 ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း။ 8998 မီးပႃႇရမီႇ မီးဢမ်းၼၢတ်ႈ။ 9559 ႁဵတ်းတၢင်းလီ ႁၼ်ဢၵျူဝ်းမၼ်း။ 5665 ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမေႃႁႃငိုၼ်း ပဵၼ်ၵူၼ်းမီးငိုၼ်း။ 6886 လႆႈငိုၼ်းလီ။ မၼ်းလႅဝ်တီႈ 60 မၼ်းလႅဝ်တီႈ 01 ၵႃႈ။ ပေႃးဝႃႈ ပေႃးမၼ်းလႅဝ်ၵေႃႈ ၸႂ်ႉဢမ်ႇလႆႈဢႃႈ ၼႃႈ၊ ပေႃးမၼ်းလႅဝ်ၵေႃႈ ၸႂ်ႉဢမ်ႇလႆႈဢႃႈ။ 062-149-2483 ဢၼ်ၼႆႉ ႁႃမႂ်ႇၼႃႈ။ 099-410-0643 ဢၼ်ၼႆႉ ႁႃမႂ်ႇၵႃႈ။ မိူဝ်ႈၼႆႉ တေမႃးႁေႃးၼႄလွင်ႈ ၸဝ်ႈသင်ႇၶႃႇ ၸဝ်ႈသင်ႇၶႃႇၸဝ်ႈ၊ ၸဝ်ႈသၢင်ႇၵေႃႈလီ၊ မုၼ်ၸၢင်းၵေႃႈလီ၊ မုၼ်ၸဝ်ႈၵေႃႈလီၼႃႇ၊ ၸဝ်ႈသင်ႇၶႃႇၸဝ်ႈၶဝ်။ ပေႃးႁဝ်းၵႂႃႇလူႇၵႂႃႇတၢၼ်း ၵႂႃႇလွင်းသွမ်းၼႆႉ ၶဝ်ႁေႃးပၼ်ၽွၼ်းႁဝ်း မိူၼ်ၵၼ်ၼၼ်ႉ မိူၼ်ၵၼ်ၵူႈၵေႃႉ။ ၶဝ်ႁေႃးဝႃႈႁိုဝ်ၼႆ ႁေႃးဝႃႈ သပ်ႉပေႇတိယေႃး ၼႆဝႃႈ။ မိူဝ်ႈလဵဝ်ၼႆႉ တီႈၼႂ်းမိူင်းၼႆႉ ၵူၼ်းထဝ်ႈၶဝ်ၵေႃႈ ဢဝ်ႁေႃးလုၵ်ႈလၢၼ်ၼႃႇ။ ပေႃးလုၵ်ႈလၢၼ်မႃးၵၼ်ႇတေႃး ၶဝ်ၵေႃႈဢဝ်ႁေႃးပၼ်လုၵ်ႈလၢၼ်၊ ဢဝ်သပ်ႉပေႇတိယေႃးၼႆႉႁေႃးပၼ်။ ပၼ်ႇတၵႃႇၶဝ် ပေႃးၶဝ်ႁဵတ်းလူႇႁဵတ်းတၢၼ်းယဝ်ႉ ပေႃးဝႃႈၸဝ်ႈတႃႇၼမႃးၵၼ်ႇတေႃး တေႃႈလဵဝ်ၼႆႉ ပၼ်ႇတၵႃႇၶဝ်ၵေႃႈ ၸႂ်ႉသပ်ႉပေႇတိယေႃးၼႆႉ။ ၶႃႈမိူဝ်းၵၼ်ႇတေႃးၵူၼ်းထဝ်ႈၼႃႇ၊ ၶႃႈၵႂႃႇၵၼ်ႇတေႃး ၵူၼ်းထဝ်ႈၵူၼ်းၵႄႇ ၼႂ်းဝၢၼ်ႈၼႂ်းၼႃး ၶဝ်ၵေႃႈဢဝ်သပ်ႉပေႇတိယေႃးၼႆႉ ႁေႃးပၼ်ၶႃႈ။ ၵမ်းၼႆႉ ၶႃႈမႃးႁၼ် ၼႂ်းပပ်ႉၸဝ်ႈသြႃႇ ဝႃႇယႃႇမ မိူင်းၵၢဝ် တၢင်ႉယၢၼ်း တႅမ်ႈဝႆႉ သပ်ႉပေႇတိယေႃး ပိၼ်ႇပဵၼ်ၵႂၢမ်းတႆး မီးပႃးဢၼၢၵ်ႈမၼ်း မီးပႃးဢထိပ်ႉပႄႇမၼ်း လၢတ်ႈၼႄပႃးတီႈပွင်ႇၵႂၢမ်းတႆးမၼ်း။ ၶႃႈဝႃႈ ႁိုဝ် ဢၼ်ၼႆႉၼႃႇ ပေႃးၵႂႃႇလူႇၵႂႃႇတၢၼ်းမိူဝ်ႈလႂ်ၵေႃႈ ၸဝ်ႈသၢင်ႇၵေႃႈယဝ်ႉ မုၼ်ၸၢင်းၵေႃႈယဝ်ႉ မုၼ်ၸဝ်ႈၵေႃႈယဝ်ႉ ပၼ်ႇတၵႃႇၵေႃႈယဝ်ႉ ၵူၼ်းထဝ်ႈၵေႃႈယဝ်ႉ ပေႃးႁဝ်းၵႂႃႇလူႇၵႂႃႇတၢၼ်းၼႆႉ ၶဝ်ဢဝ်ၼႆႉ ႁေႃးပၼ်ႁဝ်းတိၵ်းတိၵ်းၼႆႉ မၼ်းပွင်ႇဝႃႈႁိုဝ်ၼႆ ၶႃႈႁၼ် ပေႃးၶႃႈႁၼ်ယဝ်ႉၵေႃႈ ၶႃႈႁေႃးတူၺ်း ၶႃႈဝႃႈ ဢူဝ်း ၶႅမ်ႉတႄႉတႄႉ လွင်ႈၼႆႉ ၶႃႈတေဢဝ်မႃးႁေႃးၼႄ ႁႂ်ႈၵူၼ်းၵူႈၵေႃႉ လႆႈႁူႉလႆႈယိၼ်း ဝႃႈ ဢၼ်ႁဝ်းၵႂႃႇလူႇၵႂႃႇတၢၼ်းၼၼ်ႉ ဢၼ်ၶဝ်ပၼ်ပွၼ်းႁဝ်းၼၼ်ႉ ၶဝ်ဝႃႈႁိုဝ်ၼႆၼေႃႈ။ ၶႃႈတေႁေႃးၼႄၼႃႇ ဝႃႈၸိူင်ႉၼႆႁႃႉ ၵႂၢမ်းတႆး ၵႂၢမ်းပႃႇလိတႄႉဝႃႈ သပ်ႉပေႇတိယေႃး ဝိဝတ်ႉၸၼ်ႇတု သေႃးၵေႃး လေႃးၵေႃး ဝိၼသၼ်ႇတု မႃႇတေႇ ၽဝၼ်ႇတုၼ်ႇတရႃႇယႃႇ သုၶီႇ တီႇၶႃႇယုၵေႃး ၽဝ ဢၽိဝႃႇတၼ သီႇလိသ ၼိၸ်ႉၸင်ႇ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉတၼ်ႇတိ ဢႃႇယု ဝၼ်ႇၼေႃး သုၶင်ႇ ပလင်ႇ။ ဝၼ်းၼႆႉ ၵႂၢမ်းပႃႇလိၼႆႉ ၵ ၵမ်းၼႆႉ ၵႂၢမ်းတႆးႁဝ်း တေဝႃႈၸိူင်ႉႁိုဝ်ၼႆဝႃႈ ၵႂၢမ်းတႆးသမ်ႉပွင်ႇဝႃႈ သပ်ႉပီႇတိယေႃး ၵႃႈပဵၼ်ၽေး လွင်ႈတုၵ်ႉၶၶၢၼ်ၸႂ် တင်းသဵင်ႈၸိူဝ်းၼၼ်ႉ ဝိဝတ်ႉၸၼ်ႇတု ႁႂ်ႈပူၼ်ႉၽေးၽၢၼ်ၶၢၼ်ၸႂ် သဵင်ႈသဵင်ႈသေၵမ်းလူၺ်ႈတႃႉ ၼႆဝႃႈ။ သေႃးၵေႃး လွင်ႈမႆႈ လွင်ႈၶီ လွင်ႈငဝ်လႄႈသင် လေႃးၵေႃး ယေႃးၵႃႇ တၢင်းပဵၼ်လႄႈသင် ဝိၼတ်ႉသၼ်ႇတု ႁႂ်ႈမၼ်း ၵဵင်ႈမူတ်း ယွတ်ႈႁၢႆ သဵင်ႈသဵင်ႈသေၵမ်း။ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်ယေႃးၵႃႇၵူႈမဵဝ်း ႁႂ်ႈႁၢႆ သဵင်ႈသဵင်ႈသေၵမ်းလူၺ်ႈတႃႉ ၼႆဝႃႈ။ ၵႂၢမ်းတႆးႁဝ်းၼႃႇ ဝိၼတ်ႉသၼ်ႇတု တေႇတုမႃႇၵမ်ႇ ၵႃႈတီႈႁူဝ်ၸႂ်တၵႃႇႁဝ်းၶဝ်ၸိူဝ်းၼၼ်ႉ ဢၼ်ႇတရႃႇယႃႇ ၵႃႈပဵၼ်ၽေးဢၼ်ႇတရၢႆႇတင်းသဵင်ႈၸိူဝ်းၼၼ်ႉ မႃႇ ၽဝၼ်ႇတု ယႃႇႁႂ်ႈပဵၼ် တင်းသဵင်ႈသေၵမ်း ၼႆဝႃႈ။ ၵႃႈတီႈတူဝ်ၸႂ်လႄႈသင် ၽေးတင်းသဵင်ႈလႄႈသင် ယႃႇႁႂ်ႈပဵၼ်တီႈတၵႃႇသေၵမ်း ၼႆဝႃႈ။ သုၶီႇ ႁႂ်ႈမီးတူဝ်ၸႂ်ၵတ်းယဵၼ် သိူဝ်းမူၼ်ႈ တူဝ်ၵတ်းယဵၼ် ၸႂ်ၵတ်းယဵၼ်သေၵမ်း ၼႆဝႃႈ။ တီႇၶႃႇယုၵေႃး ႁႂ်ႈဢသၢၵ်ႈယိုၼ်းယၢဝ်း ယၢဝ်းယိုၼ်း ယိုၼ်းယၢဝ်း ယူႇၶၢဝ်းႁိုင်လႆႈ လီငၢမ်းသေၵမ်း ၼႆၶႃႈဝႃႈ။ တီႇၶႃႇယုၵေႃး ၽဝ ႁႂ်ႈဢသၢၵ်ႈယိုၼ်းယၢဝ်း ယူႇၶၢဝ်းႁိုင် လႆႈလီငၢမ်းသေၵမ်း။ ဢၽိဝႃႇတၼသီႇလိတ်ႉသ ယၢမ်ႈၵႆႉဝႆႈ ၽြႃး တြႃး သင်ႇၶႃႇ ရတၼႃႇ ၸဝ်ႈမျၢတ်ႈတင်းသၢမ်ၼၼ်ႉ ၼိၵ်ႉၸမ်ႇ ဝုတ်ႉတႃႇပၸႃႇယိၼေႃး ယၢမ်ႈၵႆႉၼပ်ႉယမ် ႁူမ်ၸူမ်း ၽူႈမီးသီႇလ သိၼ်ထမ်း ၽူႈမီးသမႃႇထိ ၽူႈမီးသတိပၺ်ႇၺႃႇ သၢမ်ပိူင် တဵမ်ထူၼ်ႈ ၶဝ်ၸဝ်ႈၸိူဝ်းၼၼ်ႉ တႃႇသေႇလႄႈ တသ ၵႃႈတီႈပုၵ်ႉၵူဝ်ႇၸဝ်ႈၸိူဝ်းၼၼ်ႉ ဢႃႇယု ဝၼ်ႇၼေႃး သုၶမ်ႇ ပလမ်ႇ ဢသၢၵ်ႈယိုၼ်းယၢဝ်းလႄႈသင် ဝၼ်ႇၼ ဢႃႇယု ဢသၢၵ်ႈယိုၼ်းယၢဝ်းလႄႈသင် ဝၼ်ႇၼ ႁၢင်ႈၽၢင်လဝ်းလီလႄႈသင် သုၶ ၶျၢမ်းသႃႇၵတ်းယဵၼ်လႄႈသင် ပလမ်ႇ မီးဢဵၼ်မီးႁႅင်းလႄႈသင် ၸတ်ႉတႃႇရေႃး ထမ်ႇမႃႇ ဝတ်ႉတၼ်ႇတိ တြႃးသီႇယိူင်ႈၸိူဝ်းၼႆႉ ၽႄႈတိုၼ်းၶိုၼ်ႈယႂ်ႇမႂ်ႇသုင် သဵင်ႈသဵင်ႈတႄႉယဝ်ႉ ၼႆၶႃႈဝႃႈ။ ၵမ်းၼႆႉ ၶဝ်မႃးၸပ်းပဵၼ်ဝႆႉ လင်ႇၵႃႇၸဵတ်းတူဝ် ၼႆၶႃႈဝႃႈ။ လင်ႇၵႃႇၸဵတ်းတူဝ်ၼႆႉ ၼႂ်းသပ်ႉပေႇတိယေႃးၼႆႉဝႃႈ ၼိုင်ႈ ၵႃႈပဵၼ်ၽေးၶဵၼ်တင်းလၢႆ ႁႂ်ႈယွတ်ႈႁၢႆသဵင်ႈသဵင်ႈသေၵမ်းလူၺ်ႈတႃႉ။ သွင် လွင်ႈၶီငဝ် လႄႈ ယေႃးၵႃႇတၢင်းပဵၼ် ႁႂ်ႈႁၢႆသဵင်ႈသဵင်ႈသေၵမ်းလူၺ်ႈတႃႉ။ သၢမ် ၵႃႈပဵၼ်ၽေးဢၼ်ႇတရၢႆႇ ယႃႇမႃးတုမ်ႉတိူဝ်ႉသေၵမ်းလူၺ်ႈတႃႉ။ သီႇ တူဝ်ၸႂ်သွင်ပႃး ႁႂ်ႈၵတ်းယဵၼ်လႄႈ ဢႃႇယုဢသၢၵ်ႈ ႁႂ်ႈယိုၼ်းယၢဝ်းသေၵမ်းလူၺ်ႈတႃႉ။ ႁႃႈ ၵႃႈတီႈၽူႈယႂ်ႇမီးမဵတ်ႉတႃႇ ၵေႃႉဢၼ်ၵႆႉဝႆႈပူႇၸေႃႇမူႇၸႃႇၼၼ်ႉ။ ႁူၵ်း လႆႈဢသၢၵ်ႈယၢဝ်း လႆႈႁၢင်ႈလီ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ မီးဢဵၼ်မီးႁႅင်း။ ၸဵတ်း ၽွၼ်းလီ ၶိူင်ႈတြႃး တြႃးလီ တြႃးမျၢတ်ႈ တူဝ်တွၼ်းပဵၼ်မႃးသဵင်ႈ ပဵၼ်မႃးသဵင်ႈသဵင်ႈတႄႉယဝ်ႉ ၼႆၶႃႈဝႃႈ။ ၼၼ်ႉၼႃႇ တီႈပွင်ႇဝႃႈၸိူင်ႉၼႆ ပေႃးႁဝ်းၵႂႃႇလူႇၵႂႃႇတၢၼ်း ႁဝ်းႁဵတ်းၶဝ်ႈလီၽၵ်းဝၢၼ် ၵႂႃႇလွင်းသွမ်း ၵႂႃႇၺႃးၸဝ်ႈသၢင်ႇၵေႃႈယဝ်ႉ ၵႂႃႇၺႃးမုၼ်ၸၢင်းၵေႃႈယဝ်ႉ ၵႂႃႇၺႃးမုၼ်ၸဝ်ႈၵေႃႈယဝ်ႉ ၼႃႇ ႁဝ်းၵႂႃႇၵၼ်ႇတေႃးၵူၼ်းထဝ်ႈၵေႃႈယဝ်ႉ ႁဝ်းၵႂႃႇၵၼ်ႇတေႃးၽႂ်လႂ်ၵေႃႈယဝ်ႉ ၶဝ်ႁေႃးပၼ်ႁဝ်းၼၼ်ႉၼႃႇ သပ်ႉပေႇတိယေႃး ဢၼ်ဝႃႈၼၼ်ႉၼႃႇ ၼႆႉပဵၼ်ဢထိပ်ႉပႄႇၶႃႈၼႆႉ ၼႃႇ။ ပေႃးႁဝ်းႁူႉဢထိပ်ႉပႄႇၼႆႉ ႁဝ်းၵေႃႈ ၸူမ်းၼၼ်ႉၼႃႇၼေႃႈ၊ ႁဝ်းၵေႃႈၸူမ်း။ ပေႃးႁဝ်းဢမ်ႇႁူႉဢထိပ်ႉပႄႇၼႆႉ ႁဝ်းၵေႃႈထၢင်ႇဝႃႈ မၼ်းပွင်ႇဝႃႈႁိုဝ် ၼႆၼၼ်ႉၼႃႇ ၼႃႇ။ ၵမ်းၼႆႉ ႁဝ်းလႆႈႁူႉဢထိပ်ႉပႄႇဢႃႉ။ ပေႃးႁဝ်းၵႂႃႇလွင်းသွမ်း ပေႃးႁဝ်းၵႂႃႇလူႇၵႂႃႇတၢၼ်းၼႆႉ ၸဝ်ႈသၢင်ႇၵေႃႈလီ မုၼ်ၸၢင်းၵေႃႈလီ မုၼ်ၸဝ်ႈၵေႃႈလီ ၶဝ်ႁေႃးပၼ်ႁဝ်း သပ်ႉပေႇတိယေႃး ဢၼ်ဝႃႈၼၼ်ႉ ပွင်ႇဝႃႈၸိူင်ႉၼႆ။ ၸွင်ႇမီးၽႂ်မႃးထၢမ်ထႅင်ႈ မီးၼေႃႈ။ ဢူဝ်ႈ ၶၢဝ်းယၢမ်းပေႃးတၼ်းလႆႈ ပေႃးၶႃႈလႆႈပပ်ႉမၼ်းၵေႃႈ သင်ႇမႃးၼႃႇ၊ ၶႃႈမီးပပ်ႉမၼ်းၶၢႆဢႃႈ ဢၼ်ၶႃႈမႃးႁေႃးၼႄၼႆႉ။ ပေႃးႁဝ်းၶႃႈပဵၼ်လႆႈၼႆၼႃႇ ပေႃးပဵၼ်လႆႈ လွတ်ႈၵႃႇထႃႇၼႆႉ လွတ်ႈၵူႈဝၼ်းၵူႈဝၼ်း လွတ်ႈၵူႈဝၼ်းၶႃႈၼႃႇ။ ၵမ်းၼႆႉ ဢဝ်ထႅင်ႈပုၵ်ႈၼႆႉၼႃႇ၊ ဢဝ်ထႅင်ႈပုၵ်ႈၼႆႉၵေႃႈ ၶၢဝ်းယၢမ်းတဵမ်ဢႃႉ။ ၵႃႇထႃႇဢၼ်ၼႆႉ ၵႃႇထႃႇလွတ်ႈၽေးၵူႈမဵဝ်းမဵဝ်းၼႆၶႃႈဝႃႈ ၸိုင် ဝႃႈၸိူင်ႉၼႆၶႃႈ။ ဢထႃႇၼမေႇတံ ၽိၵ်ႉၶဝေႇ ဢၼဝၵႃႇသေႃး ယံ ပလူ ပၵ်ႉၵမေႇၼ တထႃႇၵတံ ၸီႇဝိတႃႇ ဝေႃးရေႃးပေႇယ ဢၼုပၵ်ႉၵမေႇၼ ၽိၵ်ႉၶဝေႇ တထႃႇၵတႃႇ ပရိၼိပ်ႉပယၼ်ႇတိ ဢေႇတေၼ သၸ်ႉၸဝၸ်ႉၸေၼ သေႃးထိမေႇ ႁေႃးတု သပ်ႉပတႃႇ။ ၼႆႉထႅင်ႈ ပဵၼ်ၵႃႇထႃႇလီ ပဵၼ်ၵႃႇထႃႇလီတႄႉတႄႉ။ ပေႃးသူၸဝ်ႈလႆႈပုၵ်ႈလႂ်ၵေႃႈလႆႈၼႃႇ၊ လႆႈပုၵ်ႈလႂ်ပုၵ်ႈၼိုင်ႈၵေႃႈလႆႈ၊ ၼၼ်ႉၵေႃႈလႆႈ တင်းသွင်ပုၵ်ႈၵေႃႈလႆႈ။ ပေႃးသူၸဝ်ႈလွတ်ႈတႃႇသေႇတႃႇသေႇၵေႃႈ လပ်ႉလွင်းၼႃႇ လပ်ႉလွင်း လပ်ႉလွင်း ဢႃႇမၶၢမ်ႇယဝ်ႉၼႃႇ ဝႃႈသူၸဝ်ႈၵႂႃႇတၢင်းလႂ်ၵေႃႈလွတ်ႈၽေး ၵႂႃႇတၢင်းလႂ်ၵေႃႈလွတ်ႈၽေး ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး ယဝ်ႉၵေႃႈသူၸဝ်ႈႁႃငိုၼ်းၵေႃႈႁႃၵိၼ်ငၢႆႈ ႁႃငိုၼ်းၵေႃႈလႆႈငၢႆႈ။ ၵႃႇထႃႇၼႆႉ ၽွၼ်းလီမၼ်း ပၼ်ၼမ်ၶႃႈၼႃႇ ယူႇလီၵိၼ်ဝၢၼ် ႁႃငိုၼ်းႁႃၶမ်းၵေႃႈငၢႆႈ ႁဵတ်းသင်ၵေႃႈဢွင်ႇမၢၼ် ယဝ်ႉၵေႃႈယူႇလီၵိၼ်ဝၢၼ် လွတ်ႈၽေးတႃႇသေႇၶႃႈၼေႃႈ။ မင်္ဂလာပါ နိုင်ကာသမီးပါ မွေး 1346 น้องตระกูลชาญ เชาเยอะ 46 เนาะ ၵူၼ်းလူဝ်ႇဝၼ်းဢႅင်ႇၵႃႇ 1346 น้องตระกูลชาญ เชาเยอะ ၵူၼ်းၵေႃႉၼႆႉ ၵျူဝ်းလီယူႇၶႃႈ။ ၸိၼ်ႇမႃႇ ၸိၼ်ႇမႃႇ ၸိၼ်ႇမႃႇလႅတ်ႉၼႃႇ ဢၼ်ၼႆႉ ယူႇလီယူႇၶႃႈ။ ၵျူဝ်းၵေႃႈလီ ၵျူဝ်းလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းၵေႃႈလီ ယူႇလီၵိၼ်ဝၢၼ်ယူႇၶႃႈၼႃႇ။ ၵျူဝ်းလူင်ၵေႃႈလီ ၵျူဝ်းဢွၼ်ႇၵေႃႈလီ လၢပ်ႈၵေႃႈလီ ၼႃႈႁိူၼ်းၵေႃႈလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ လီၵူႈမဵဝ်းၶႃႈၼႃႇ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဢဝ်ၵႃႈၼႆႉၵွၼ်ႇ ပေႃးဝႃႈ ၶၢဝ်းယၢမ်းတဵမ်ယဝ်ႉၶႃႈ။ ဢၼ် မိူဝ်ႈၼႆႉ ပၼ်ၵႃႇထႃႇလီၼႆႉ လီတႄႉတႄႉၼႃႇ ၵႃႇထႃႇၼႆႉၼႃႇ တႅမ်ႈဝႆႉ ၵႅၵ်ႈဝႆႉ ႁႂ်ႈလႆႈႁႅင်းၽႂ်မၼ်း။ ပေႃးၽႂ်ၶႂ်ႈလႆႈပပ်ႉမၼ်းၵေႃႈ သင်ႇမႃးၼႃႇ။ တီႈၶႃႈၼႆႉ မီးယူႇပပ်ႉ ပဵၼ်ပပ်ႉၸဝ်ႈသြႃႇ ဝႃႇယႃႇမ ထမ်ႇမၸရိယ မိူင်းၵၢဝ် တၢင်ႉယၢၼ်း တႅမ်ႈဝႆႉၶႃႈၼႃႇ။ မီးၼႂ်းပပ်ႉ ၸဝ်ႈသြႃႇလူင် ဝႃႇယႃႇမ ထမ်ႇမၸရိယ မိူင်းၵၢဝ် တၢင်ႉယၢၼ်း တႅမ်ႈဝႆႉၶႃႈ။ ၵေႃႈ ၶႂ်ႈလႆႈၵေႃႈ သင်ႇမႃးၶႃႈၼႃႇ။ မီးၵႃႇထႃႇၵူႈမဵဝ်းမဵဝ်းၶႃႈ။ မီးၼမ်ၶႃႈ ၵႃႇထႃႇၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်း ၸႃႉမိူင်းလီ မႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ်ၵေႃႈ ဢဝ်ၶၢဝ်းယၢမ်းၵႃႈၼႆႉၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ ၵူၼ်းတီႈႁိူၼ်း ဢၼ်ၵူၼ်းယိင်းဢမ်ႇထွမ်ႇၵႂၢမ်းၵေႃႈ မီးၼႂ်းပပ်ႉၼႆႉၶႃႈ။ ၵူၼ်းၸၢႆးဢမ်ႇထွမ်ႇၵႂၢမ်းၵေႃႈ မီးၼႂ်းပပ်ႉၼႆႉ။ လၢႆးႁဵတ်းမၼ်းၵေႃႈ တႅမ်ႈၸိုဝ်ႈၶဝ်သႂ်ႇ ဢဝ်ၵႃႇထႃႇၼႆႉလွမ်ႉ ယဝ်ႉဢဝ်ဝႆႉၼႂ်းမေႃႈမွၵ်ႇ တီႈၼႃႈႁိူၼ်း ဢဝ်ၵႃႇထႃႇၼႆႉလွတ်ႈ ၵူႈဝၼ်းၵူႈဝၼ်း။ ၵူၼ်းၸၢႆးၵေႃႈ တေထွမ်ႇၵႂၢမ်းၵူၼ်းယိင်း ၵူႈမဵဝ်းၵူႈမဵဝ်းၶႃႈ။ ပေႃးပဵၼ်ၵူၼ်းယိင်း ႁႂ်ႈထွမ်ႇၵႂၢမ်းၵူၼ်းၸၢႆးၼႆၵေႃႈ ႁဵတ်းထႅင်ႈမဵဝ်း၊ ပေႃးပဵၼ်ၵူၼ်းၸၢႆး ႁႂ်ႈထွမ်ႇၵႂၢမ်းၵူၼ်းယိင်းၼႆၵေႃႈ ႁဵတ်းထႅင်ႈမဵဝ်း၊ မီးတင်းသွင်မဵဝ်းၶႃႈ။ ႁႂ်ႈၵူၼ်းယိင်းထွမ်ႇၵူၼ်းၸၢႆးၼႆၵေႃႈမီး၊ ႁႂ်ႈၵူၼ်းၸၢႆးထွမ်ႇၵူၼ်းယိင်းၼႆၵေႃႈမီးၶႃႈ။ မီးၼႂ်းပပ်ႉၼႆႉမိူၼ်ၵၼ်ၶႃႈ။ သိုဝ်ႉပပ်ႉလိၵ်ႈလုင်းသြႃႇၼႆႉၼႃႇ၊ သိုဝ်ႉပပ်ႉလိၵ်ႈလုင်းသြႃႇ ယဝ်ႉၵေႃႈ တေလႆႈဢဝ်ၵႃႇထႃႇၼႆႉ မိူဝ်းႁဵတ်း တႅမ်ႈၸိုဝ်ႈၵေႃႉၼၼ်ႉႁေၵေႃႈ ဢဝ်ၵႃႇထႃႇၼႆႉလွမ်ႉ၊ တႅမ်ႈၸိုဝ်ႈယဝ်ႉႁေ ဢဝ်ၵႃႇထႃႇၼႆႉလွမ်ႉ။ ပေႃးလွမ်ႉယဝ်ႉၼႆၵေႃႈ ဢဝ်ဝႆႉၼႂ်းမေႃႈမွၵ်ႇ ၼႃႈႁိူၼ်း ယဝ်ႉၵေႃႈ ႁူတ်းၼမ်ႉၵူႈဝၼ်းၵူႈဝၼ်း။ ပေႃးတေႁူတ်းၼမ်ႉၵေႃႈ လွတ်ႈၵႃႇထႃႇၼႆႉ သႂ်ႇၼႂ်းၼမ်ႉၼႃႇ ၸဵတ်းၵမ်း ၸဵတ်းၵမ်း၊ ဢဝ်ၼမ်ႉၼႆႉၵႂႃႇသွၼ်းတီႈမေႃႈမွၵ်ႇၼၼ်ႉ ႁဵတ်းၼႆၵေႃႈ ထွမ်ႇၵႂၢမ်းၵၼ်ၼေႃႈၶႃႈၼႃႇ၊ ႁဵတ်းလႆႈၶႃႈ။ ယိၼ်းၸူမ်းၶႃႈ၊ ၶွပ်ႈၸႂ်ၶႃႈ။